မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ไม่แย่เลย မူၼ်ႈၸႂ်ပၼ်။ ၼႂ်းပၢင်ပွႆးပီမႂ်ႇတႆးႁဝ်း ယၢမ်းလဵဝ်ၼႆႉၼႆၵေႃႈ တေပဵၼ်တၢင်းႁၢင်ႈလီ လွင်ႈၾိင်ႈငႄႈၾိင်ႈထုင်းႁဝ်းၶႃႈ ၼူၵ်ႉႁၢင်ႈလီႁဝ်းၶႃႈ ၼွင်ႉလႅင်ၼႆၶႃႈၼေႃႈ။ ပဵၼ်လုၵ်ႈႁဵၼ်း တုမ်တူၼ်တႆး တီႈမိူင်းၵွၵ်ႇၼႆႉၼႆၶႃႈ လႆႈမႃးၼႄပၼ်တၢင်းႁၢင်ႈလီ တၢင်းၵႃႈၼူၵ်ႉ။ သင်ဝႃႈၶႂ်ႈပၼ်ႁႅင်း ဢမ်ႇၼၼ်ၵေႃႈ ၶႂ်ႈပၼ်သူးတွၼ်ႈၼႆၵေႃႈ မႃးပၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းထိုင် ၼွင်ႉလႅင်ႁဝ်းၶႃႈ လုၵ်ႈႁဵၼ်းတုမ်တူၼ်တႆး ယႂ်ႇၼမ်ယူႇၶႃႈဢေႃႈ။